တူဝ်မႄႈလိၵ်ႈတႆး Tai consonants. ၵ ၶ င ၸ သ ၺ တ ထ ၼ ပ ၽ ၽ မ ယ ရ လ ဝ ႁ ဢ။ ၵၢၼ်ႁဵၼ်းသွင် မႄႈၵပ်းငဝ်ႈ vowels. ဢ ဢႃ ဢိ ဢီ ဢု ဢူ ဢေ ဢႄ ဢူဝ် ဢေႃ ဢို ဢိူဝ်။ ထႅင်ႈၵမ်းၼိုင်ႈၶႃႈ။ ဢ ဢႃ ဢိ ဢီ ဢု ဢူ ဢေ ဢႄ ဢူဝ် ဢေႃ ဢို ဢိူဝ်။ ၵၢၼ်ႁဵၼ်းသၢမ် မႄႈၵပ်းသွၼ်ႉ diphthongs. ဢႆ ဢၢႆ ဢုၺ် ဢူၺ် ဢွႆ ဢိုၺ် ဢိူၺ် ဢဝ် ဢၢဝ် ဢိဝ် ဢဵဝ် ဢႅဝ် ဢႂ်။ ထႅင်ႈၵမ်းၼိုင်ႈ။ ဢႆ ဢၢႆ ဢုၺ် ဢူၺ် ဢွႆ ဢိုၺ် ဢိူၺ် ဢဝ် ဢၢဝ် ဢိဝ် ဢဵဝ် ဢႅဝ် ဢႂ်။ ၵၢၼ်ႁဵၼ်းသီႇ မႄႈသဵင်သွၼ်ႉ cluster consonants. ယသွၼ်ႉ ရသွၼ်ႉ ဝသွၼ်ႉ ၵ ၸ ၵလီလီ ၸလီလီ သ သရ သမႃးယဝ်ႉ သရမႃးယဝ်ႉ ၵ ၵႂႃႇ ၵႃႇလႂ် ၵႂႃႇလႂ် ပေႃးၵႂၢႆးႁၢႆ ၵႂႃႇၸူးသရႃႇ မေႃၼပ်ႉၸႃႉ။ ၵၢၼ်ႁဵၼ်းႁႃႈ မၢႆတူၼ်းသဵင် tone marks. သဵင်ပဝ်ႇ သဵင်ယၵ်း သဵင်ယၵ်းၸမ်ႈ သဵင်ၸမ်ႈၼႃႈ သဵင်ၸမ်ႈတႂ်ႈ သဵင်ယၵ်းၶိုၼ်ႈ။ ၽိုၵ်းတူၼ်းသဵင် tone marks practice. ၵႃ ၵႃႇ ၵႃႈ ၵႃး ၵႃႉ ၵႃႈ ၵီ ၵီႇ ၵီႈ ၵီး ၵီႉ ၵီႈ ၵူ ၵူႇ ၵူႈ ၵူး ၵူႉ ၵူႈ ၵေ ၵေႇ ၵေႈ ၵေး ၵေႉ ၵေႈ ၵႄ ၵႄႇ ၵႄႈ ၵႄး ၵႄႉ ၵႄႈ။ ၵူဝ် ၵူဝ်ႇ ၵူဝ်ႈ ၵူဝ်း ၵူဝ်ႉ ၵူဝ်ႈ။ ၵေႃ ၵေႃႇ ၵေႃႈ ၵေႃး ၵေႃႉ ၵေႃႈ။ ၽိုၵ်းလူ reading practice. ပႃႇသႃႇ ပႃႇသႃႇ မႃႇႁႃႇ ယႃႇယႃႇ တႃႇၼႃႇ ပီႇဢီႇၶီႇမႃႉ မႃႉပီႇလီၼႃႇ မႃႇၵႃႉလီမီ ၵႃႉပႃႇဝီထီႇ မႃႇတီႇပီႇယီႇ ဢူႇသူႁူႉၼႄႇ ပူႇၵႄႇဝႃႈမႃး ၶူးတေမႃးသူႇ တႃႇယူႇလီသူ မႄးတီႈယူႇထႃႈ ပူႇထူဝ်ႉၽူဝ်ပႃႈမူဝ် မႃးၺႃးဝူဝ်းသီႇတူဝ် မီးယူႇတီႈႁူဝ်ၶူဝ် ပီႈငူဝ်ႉဝႃႈယႃႇၵူဝ် ပီႈလူဝ်းၶူဝ်ပီႈငူဝ်ႉ မေႃႁေႃႈလေႃႉ တေႃႉမေႃႈမႃး ပေႃႈၵေႃႈမေႃ ယႃႇပေမေႃး တေပေႃးယူႇ ယႃႈၶိုဝ်ႇလီၼႃႇ ၸိုဝ်ႈလိုဝ်းတႄႉတႄႉ တေလိုဝ်ႈသိုဝ်ႉႁိုဝ် ဝႃႈသိုဝ်ႈသိုဝ်ႈလူး တေသိုဝ်ႉၵႃႈႁိုဝ် တႃႇတေလီလိူဝ် တီႈၼိူဝ်ၸိူဝ်ႉၶိူဝ်း ယႃႇၵိူဝ်းငိူဝ်ႈၼႃႇ ပေႃးမိူဝ်းၼႃႈမႃး ၶိူဝ်းႁႃးတေႁိူဝ်ႈ။ ၵၢၼ်ႁဵၼ်းႁူၵ်း တူဝ်ၽႅတ်ႉ final consonants. ၵၢင် ၵၢင် ၵိင် ၵဵင် ၵႅင် ၵုင် ၵူင် ၵွင် ၵိုင် ၵိူင်။ ၵၼ် ၵၢၼ် ၵိၼ် ၵဵၼ် ၵႅၼ် ၵုၼ် ၵူၼ် ၵွၼ် ၵိုၼ် ၵိူၼ်။ ၵမ် ၵၢမ် ၵိမ် ၵဵမ် ၵႅမ် ၵုမ် ၵူမ် ၵွမ် ၵိုမ် ၵိူမ်။ ၵၵ် ၵၢၵ် ၵိၵ် ၵဵၵ် ၵႅၵ် ၵုၵ် ၵူၵ် ၵွၵ် ၵိုၵ် ၵိူၵ်။ ၵတ် ၵၢတ် ၵိတ် ၵဵတ် ၵႅတ် ၵုတ် ၵူတ် ၵွတ် ၵိုတ် ၵိူတ်။ ၵပ် ၵၢပ် ၵိပ် ၵဵပ် ၵႅပ် ၵုပ် ၵူပ် ၵွပ် ၵိုပ် ၵိူပ်။ ၵၢၼ်ႁဵၼ်းၸဵတ်း ႁူပ်ႉထူပ်း တူင်ႉတၵ်ႉ greeting. မႂ်ႇသုင်ၶႃႈ၊ ယူႇလီယူႇၶႃႈၼေႃႈ။ ဢေႃႈၶႃႈ၊ ယူႇလီယူႇၶႃႈ။ သူလူး၊ ယူႇလီယူႇၶႃႈ၊ ၶွပ်ႈၸႂ်ၶႃႈ။ ထႅင်ႈၵမ်းၼိုင်ႈၶႃႈ။ Once again. မႂ်ႇသုင်ၶႃႈ၊ ယူႇလီယူႇၶႃႈၼေႃႈ။ ဢေႃႈၶႃႈ၊ ယူႇလီယူႇၶႃႈ။ သူလူး၊ ယူႇလီယူႇၶႃႈ၊ ၶွပ်ႈၸႂ်ၶႃႈ။ ၵၢၼ်ႁဵၼ်း 8၊ ၵပ်းသိုပ်ႇတူဝ်။ Self introduction. မႂ်ႇသုင်ၶႃႈ။ ဢွၼ်တၢင်းသုတ်း ၶႃႈယွၼ်းၵပ်းသိုပ်ႇတူဝ်ဢိတ်းၼိုင်ႈၶႃႈ။ ၸိုဝ်ႈၶႃႈ ၸၢႆးၶမ်းၸွႆႉၶႃႈ။ မီးတိုဝ်ႉတၢင်း လႆႈမႃးႁူပ်ႉၵၼ်မိူဝ်ႈၼႆႉ ၶႃႈႁဝ်း ယိၼ်းၸူမ်းတႄႉတႄႉၶႃႈဢေႃႈ။ လွင်ႈတၢင်း ၶႃႈလႆႈမႃးႁွတ်ႈ တီႈၼႆႈၼႆႉတႄႉ ယွၼ်ႉပိူဝ်ႈ ၶႂ်ႈမႃးႁၼ် တၢင်းႁၢင်ႈလီ မိူင်းၼႆႉၶႃႈဢေႃႈ။ သမ်ႉထႅင်ႈ လွင်ႈၼိုင်ႈၵေႃႈ ယွၼ်ႉပိူဝ်ႈ ၶႂ်ႈမႃးၽႄပၼ် တၢင်းႁူႉႁၼ် ဢၼ်လႆႈလဵပ်ႈႁဵၼ်းဝႆႉ ၸိူဝ်းၼၼ်ႉဢေႃႈ။ ၶႃႈယုမ်ႇယမ်ဝႃႈ လွင်ႈၼႆႉ တေပဵၼ်ၽွၼ်းလီ တႃႇၵူႈၵေႃႉယူႇ ၼႆၶႃႈဢေႃႈ။ ယွၼ်းသူးပၼ် ၵူႈၵေႃႉ မီးတီႈၼႆႈ ႁႂ်ႈလႆႈယူႇလီ မၢၵ်ႈမီး သိူဝ်းသႃႇ သေၵမ်းၶႃႈဢေႃႈ။ ၶွပ်ႈၸႂ်ၶႃႈ။ Once again. မႂ်ႇသုင်ၶႃႈ။ ဢွၼ်တၢင်းသုတ်း ၶႃႈယွၼ်းၵပ်းသိုပ်ႇတူဝ် ဢိတ်းၼိုင်ႈၶႃႈ။ ၸိုဝ်ႈၶႃႈ ၸၢႆးၶမ်းၸွႆႉၶႃႈ။ မီးတိုဝ်ႉတၢင်း လႆႈမႃးႁူပ်ႉၵၼ် မိူဝ်ႈၼႆႉ ၶႃႈႁဝ်း ယိၼ်းၸူမ်းတႄႉတႄႉၶႃႈဢေႃႈ။ လွင်ႈတၢင်း ၶႃႈလႆႈမႃးႁွတ်ႈ တီႈၼႆႈၼႆႉတႄႉ ယွၼ်ႉပိူဝ်ႈ ၶႂ်ႈမႃးႁၼ် တၢင်းႁၢင်ႈလီ မိူင်းၼႆႉၶႃႈဢေႃႈ။ သမ်ႉထႅင်ႈ လွင်ႈၼိုင်ႈၵေႃႈ ယွၼ်ႉပိူဝ်ႈ ၶႂ်ႈမႃးၽႄပၼ် တၢင်းႁူႉႁၼ် ဢၼ်လႆႈလဵပ်ႈႁဵၼ်းဝႆႉ ၸိူဝ်းၼၼ်ႉဢေႃႈ။ ၶႃႈယုမ်ႇယမ်ဝႃႈ လွင်ႈၼႆႉ တေပဵၼ်ၽွၼ်းလီ တႃႇၵူႈၵေႃႉယူႇ ၼႆၶႃႈဢေႃႈ။ ယွၼ်းသူးပၼ် ၵူႈၵေႃႉ မီးတီႈၼႆႈ ႁႂ်ႈလႆႈယူႇလီ မၢၵ်ႈမီး သိူဝ်းသႃႇ သေၵမ်းၶႃႈဢေႃႈ။ ၶွပ်ႈၸႂ်ၶႃႈ။